မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၼမ်ႉထူမ်ႈတီႈမိူင်းၶႄႇ ႁၢဝ်ႈႁႅင်းတႄႉတႄႉ ဝႃႈၼႆၶႃႈဢေႃႈ။ ယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၵေႃႈ ပဵၼ်ၼမ်ႉထူမ်ႈႁၢဝ်ႈႁႅင်းတီႈမိူင်းလၢဝ်းၶႃႈ။ လိူဝ်သေၼၼ်ႉၵေႃႈ တေမႃးထွမ်ႇတူၺ်းပႃး ၶၢဝ်ႇငၢဝ်းတီႈဝဵင်းၵျွၵ်ႉမႄးၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉ ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ လႆႈမႃးပွႆႇမၢၵ်ႇထႅင်ႈႁဵတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတီႈတၢင်းမိူင်းၶႄႇဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼၼ်ႉၶႃႈ ၵေႃႈယူႇတီႈၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢိင်ၼိူဝ်ၾူၼ်တူၵ်းလၢႆလၢႆဝၼ်းထပ်းၵၼ်ႁေလႄႈ ႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်းလၢႆလၢႆပိုၼ်ႉတီႈ တီႈၼႂ်းဝဵင်းဢၼ်မီးဝႆႉယူႇတၢင်းပွတ်းတွၼ်ႈတႂ်ႈၶွင်ၸိုင်ႈမိူင်းၼႆၶႃႈ။ ၼမ်ႉၼႂ်းမႄႈၼမ်ႉ 27 သၢႆ သုင်ၶိုၼ်ႈႁေ ထိုင်တီႈၼွင်းလူၼ်ႉၾင်ႇ လႆၶဝ်ႈထူမ်ႈ ၼႂ်းပိုၼ်ႉတီႈဝၢၼ်ႈဝဵင်း တီႈဢၼ်ၵူၼ်းဝၢၼ်ႈၵူၼ်းမိူင်းယူႇသဝ်းသေ ႁဵတ်းႁႂ်ႈၵူၼ်းမိူင်းဢၢၼ်ႇႁူဝ်ႁဵင်မၼ်းလႆႈပၢႆႈၽေးၼႆၶႃႈၼေႃႈ။ ၼမ်ႉထူမ်ႈပွၵ်ႈၵမ်းၼႆႉသမ်ႉ မၼ်းဢမ်ႇၸႂ်ႈတီႈလဵဝ်ဝဵင်းလဵဝ်ၶႃႈၼႃႇ၊ မၼ်းပဵၼ်လၢႆတီႈၼႆၶႃႈ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼမ်ၼႃႇၼႆႉတႄႉၵေႃႈ ပဵၼ်တီႈဝဵင်းလူင်ၵႂၢင်းၶျီး၊ ဝဵင်းလူင်ၵုၺ်ႇၸူဝ်း လႄႈ ဝဵင်းလူင်ယူၼ်းၼၢၼ်း ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ မႄႈၼမ်ႉသီႇသၢႆ ၼႂ်းပိုၼ်ႉတီႈၼၼ်ႉၼႆၵေႃႈ မၼ်းသုင်ၶိုၼ်ႈမႃးသေၵေႃႈ ၼွင်းလူၼ်ႉၾင်ႇၼႆႉ ထိုင် 2 မဵတ်ႉပၢႆ 51 သႅၼ်ႇတီႇမႅတ်ႉၶႃႈ။ မႄႈၼမ်ႉမိူင်းထူင် ဢၼ်မီးဝႆႉယူႇတီႈယူၼ်းၼၢၼ်းၼၼ်ႉၵေႃႈ တေလႆႈဝႃႈ ၼမ်ႉၶိုၼ်ႈႁေၵေႃႈ ၼွင်းလူၼ်ႉၾင်ႇမိူၼ်ၵၼ်။ တေလႆႈဝႃႈ ႁၢဝ်ႈႁႅင်းသုတ်းၼႂ်းၶၢဝ်းတၢင်း 46 ပီၼေႃႈ၊ ၼပ်ႉတင်ႈဢဝ်မိူဝ်ႈပီ 1979 မႃးၼၼ်ႉ ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ တီႈၼႂ်းၼႃႈတီႈဢုပ်ႉပိူင်ႇၽွင်းငမ်းတူဝ်ၵဝ်ႇ သျၢၼ်းတူႇသုၺ်ႇ ဢၼ်မီးဝႆႉယူႇတီႈဝဵင်းလူင်ၵုၺ်ႇၸူဝ်း ဢၼ်ၼၼ်ႉၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ် လႆႈၶဝ်ႈၵႂႃႇၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း 1287 ၵေႃႉ ဢၼ်မီးဝႆႉယူႇတီႈႁိူၼ်း ဢၼ်ၶမ်ဝႆႉယူႇတီႈႁိူၼ်း ဢၼ်ထုၵ်ႇၺႃးၼမ်ႉထူမ်ႈၼမ်ႉၼွင်း တၢင်းသုင်မၼ်းၼႆႉ မွၵ်ႈထိုင်ဢႅဝ် ၸိူဝ်းၼႆႉၶႃႈ။ ၸွႆႈထႅမ်ပၼ်ၵူၼ်းထဝ်ႈၵူၼ်းၵႄႇ မႄႈပႃးတွင်ႉ ၼၢင်းယိင်း လဵင်ႉလုၵ်ႈ ဝႃႈသင်ဝႃႈ ၸိူဝ်းၼႆႉၶႃႈ။ ထႅင်ႈတီႈၼိုင်ႈ ပဵၼ်ဝဵင်းလူင်တူင်ႇၼၢၼ်း ဢၼ်ၼၼ်ႉၵေႃႈမိူၼ်ၵၼ်ၶႃႈ။ ၸဝ်ႈၼႃႈတီႈၶဝ်ၼႆႉ လႆႈၽႃႇၼမ်ႉၸဵဝ်ႈ လႆႈၽႃႇလတ်းၼမ်ႉၸဵဝ်ႈ ႁေၵေႃႈ ၶဝ်ႈၵႂႃႇၸွႆႈထႅမ် ႁူမ်ႈပႃးထိုင်ၵႂႃႇၸွႆႈၶၢႆၶူဝ်းၶွင် ဝႃႈသင်ဝႃႈ ၸိူဝ်းၼႆႉၶႃႈ။ တီႈဝဵင်းလူင်ႁိူဝ်ႇၶျီႇ ဢၼ်မီးဝႆႉယူႇတီႈၵႂၢင်းၶျီးၸွင်ႇၶႃႈ။ ၼၼ်ႉၵေႃႈ ၸဝ်ႈၼႃႈတီႈၶဝ် လႆႈၶဝ်ႈၵႂႃႇၸွႆႈထႅမ် ၵူၼ်းဝၢၼ်ႈၵူၼ်းမိူင်း ၼႂ်းမူႇဝၢၼ်ႈႁႂ်ႈၼႆ။ မၢင်ပိုၼ်ႉတီႈၼႆႉ ၼမ်ႉသုင်ထိုင် 6 မဵတ်ႉ ၸိူင်ႉၼႆလူးၵွၼ်ႇၶႃႈ။ လိူဝ်သေၼၼ်ႉၵေႃႈ ယင်းမီးတိုဝ်ႉတၢင်း ၸၢင်ႈၵိူတ်ႇၽႅၼ်ႇလိၼ် လိၼ်ၵူၼ်ႇပင်း ဝႃႈသင်ဝႃႈ ၸိူင်ႉၼႆ ပႃးထႅင်ႈႁႂ်ႈၼႆၶႃႈဢေႃႈ။ ၵေႃႈတေလႆႈဝႃႈ ႁၢဝ်ႈႁႅင်းတႄႉၶႃႈၼႃႇ။ ပေႃးဝႃႈ 6 မဵတ်ႉ ဢၼ်ဝႃႈၼႆႉတႄႉ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ ၶႃႈ ပိုၼ်ႉတီႈၸိူဝ်းၼၼ်ႉၶႃႈ ၼပ်ႉတင်ႈဢဝ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2025 မႃးၼႆႉၶႃႈၼႃႇ ၵေႃႈတေလႆႈဝႃႈ ၾူၼ်တူၵ်းၼႃႇၼေႃႈ ၾူၼ်တူၵ်းမႃးႁေ ႁဵတ်းႁႂ်ႈၼမ်ႉဢၼ်ယူႇဝႆႉတီႈၼႂ်းမႄႈၼမ်ႉလၢႆသၢႆ လႆၶဝ်ႈထူမ်ႈလၢႆလၢႆပိုၼ်ႉတီႈ လၢႆလၢႆဝဵင်းၶႃႈဢေႃႈ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း မွၵ်ႈ 400,000 ၵေႃႉ ၸိူဝ်းၼႆႉၶႃႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၼႂ်းပွၵ်ႈၵမ်းၼႆႉႁႄႈၼႆ။ မိူဝ်ႈလဵဝ် တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ႁႃလၢႆးတၢင်းႁေၵေႃႈ ၸွႆႈထႅမ်ပၼ်ၵႂႃႇယူႇလႄႈ ၶၢတ်ႈလၢမ်းဝႃႈ ၾူၼ်ၼႆႉ တေဢမ်ႇပႆႇၵိုတ်းၵႃႈၼႆႉၵူၺ်း တေၸၢင်ႈတူၵ်းထႅင်ႈယူႇၼႆႁေလႄႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၾၢင်ႉသတိၵၼ်သေၵမ်းႁႄႈၼႆ။ ဢၼ်ၼႆႉပဵၼ်ငဝ်းလၢႆးတီႈမိူင်းၶႄႇၶႃႈၼႃႇ။ ၵေႃႈတေလႆႈဝႃႈႁႅင်းဝႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈၼႆႉ ၵူၼ်းတီႈဢၼ်ယူႇဝႆႉတီႈႁိူၼ်းတိုၵ်းသုင်ၶႃႈၼေႃႈ ၸၼ်ႉ သွင် သၢမ် သီႇ ႁႃႈ ႁူၵ်း ၶိုၼ်ႈၼိူဝ်တႄႉၵေႃႈ လႆႈမႆႈၸႂ်ၼမ်ႉထူမ်ႈၶႃႈၼေႃႈ။ ၵူၺ်းၵႃႈဝႃႈ ၵႂႃႇလႂ်မႃးလႂ်ၵေႃႈ လႅပ်ႈတေယၢပ်ႇၶႃႈၼႃႇ။ သဵၼ်ႈတၢင်းသၢႆတၢင်းဝႃႈသင်ဝႃႈ ၸိူင်ႉၼႆၼႆႉ ပဵၼ်ၼမ်ႉၵႂႃႇသေမူတ်းဢေႃႈၼေႃႈ။ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈ ႁဵတ်းၸိူင်ႉၼႆၼႃႇ ၽေးသၽႃႇဝၵေႃႈ ၶႂ်ႈၵႅမ်ႉဝႆႉၼင်ႇၵဝ်ႇၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉ သမ်ႉပဵၼ်တီႈမိူင်းလၢဝ်းၼႆၶႃႈဢေႃႈ။ တီႈမိူင်းလၢဝ်းၵေႃႈ ၼမ်ႉထူမ်ႈမိူၼ်ၵၼ်ၶႃႈၼႃႇ။ ဢိင်ၼိူဝ်ၾူၼ်တူၵ်းၶႃႈၼေႃႈ ၾူၼ်တူၵ်းလၢႆတီႈ လၢႆတီႈ လၢႆတၢင်း လၢႆမိုဝ်ႉလၢႆဝၼ်းၼႆသေၵေႃႈ ႁဵတ်းႁႂ်ႈၼမ်ႉထူမ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၶႅပ်းႁၢင်ႈတႄႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉယဝ်ႉဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပိုၼ်ႉတီႈ တီႈမိူင်းလၢဝ်းၼႆႉၶႃႈၼေႃႈ ၵေႃႈမီးတူၼ်ႈမႆႉတူၼ်ႈတွၵ်ႇ သမ်ႉပေႃးၶဵဝ်လူင်ဝႆႉၶႃႈၼႃႇ။ ႁိူၼ်းၵေႃႈတေပဵၼ်လင် မၢင်လင်ၵေႃႈမီးၼိုင်ႈၸၼ်ႉ မၢင်လင်ၵေႃႈသွင်ၸၼ်ႉ သၢမ်ၸၼ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈၵေႃႈ ၼမ်ႉၵေႃႈထူမ်ႈယူႇ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼမ်ႉထူမ်ႈတီႈမိူင်းလၢဝ်းၶႃႈၼေႃႈ လွင်ႈလူႉသုမ်း ဝႃႈသင်ဝႃႈမီးၵႃႈႁိုဝ်ၼႆၼၼ်ႉၵေႃႈ တေတူၺ်းလၢႆးႁူဝ်ယွႆႈယႅမ်ႈမၼ်းထႅင်ႈ ႁႂ်ႈတေမႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ တေယွၼ်းမႃးၼႄဝႃႈ တီႈမိူင်းလၢဝ်းၵေႃႈ ၺႃးၼမ်ႉထူမ်ႈမိူၼ်ၵၼ်ယဝ်ႉ ႁဵတ်းၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈၼႆႈဢိတ်းၼိုင်ႈၶႃႈၼေႃႈ တီႈမိူင်းတႆးၼႆႉၶႃႈဢေႃႈ။ ၼႆႉၵေႃႈ မိူဝ်ႈဝႃးၼႆႉၶႃႈ ဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆၶႃႈၼေႃႈ။ ႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈ မႃးပွႆႇမၢၵ်ႇတီႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ မႃးပွႆႇၼႆႉ ပဵၼ်တီႈပွၵ်ႉမၢႆ 3 လႄႈ ပွၵ်ႉမၢႆ 7 ႁဵတ်းၼႆၶႃႈဢေႃႈ။ ပိုၼ်ႉတီႈဢၼ်ၶဝ်မႃးပွႆႇၼၼ်ႉၶႃႈၼႃႇ မၼ်းပဵၼ်ပိုၼ်ႉတီႈသႃႇသၼႃႇ ၶဝ်ႁွင်ႉဝႃႈ ပလီႇ ၸိူင်ႉၼႆၼႃႇ။ ယဝ်ႉၵေႃႈ ႁိမ်းသႅင်ႇၶဝ်ႈၽၵ်း ပဵၼ်ပိုၼ်ႉတီႈဢၼ်ၵူၼ်းၵိုၼ်းၶွၼ်ႈဝႆႉလႄႈၼႆ တေႃႇထိုင်မိူဝ်ႈၶမ်ႈဝႃးၼႆႉ လႆႈႁူႉဝႃႈ မီးၵူၼ်းလူႉသဵင်ႈၵႂႃႇၼႆႉ သီႇၵေႃႉ မၢတ်ႇၸဵပ်းထႅင်ႈတင်းၼမ် ႁဵတ်းၸိူင်ႉၼႆဢေႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းၵျွၵ်ႉမႄးၼႆႉၶႃႈၼႃႇ။ ငဝ်းလၢႆးတေသိုပ်ႇပဵၼ်ႁိုဝ်ထႅင်ႈၶႃႈၼေႃႈ။ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈၼႃႇ။ ပေႃးဝႃႈမႃးတူၺ်းၼႆ တီႈၼႂ်းမိူင်းႁဝ်းၶႃႈၼေႃႈ ပိုၼ်ႉတီႈဢၼ် မၢင်ပိုၼ်ႉတီႈၼႆႉ မၼ်းၵေႃႈတမ်းၸႂ်ဢမ်ႇလႆႈၶႃႈၼေႃႈ။ တီႈၵျွၵ်ႉမႄးၼႆႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ဝႃႈပဵၼ်ပိုၼ်ႉတီႈဢၼ် သိုၵ်းတဢၢင်းၶႃႈၼေႃႈ TNLA ၵုမ်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းတီႈဢၼ်ၼႆႉဢိတ်းၼိုင်ႈ။ ၵမ်းၶႃႈ ယွၼ်းၼွမ်းဢိတ်းၼိုင်ႈၶႃႈ တီႈမိူင်းလၢဝ်းၶႃႈၼေႃႈ။ ၶိုၼ်းမႃးၸူးမိူင်းလၢဝ်း ႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼၼ်ႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၼမ်ႉထူမ်ႈႁၢဝ်ႈႁႅင်း တီႈမိူင်းလၢဝ်း တီႈဝဵင်းၸၢၼ်းၵမ်းလဵဝ်ယဝ်ႉၼႆၶႃႈၼႃႇ။ ပဵၼ်တီႈၼႂ်းၸႄႈဝဵင်းၾိူင်း လႄႈ ၸႄႈဝဵင်းမႅတ်ႉ ႁဵတ်းၼႆဢေႃႈ။ ယွၼ်ႉပိူဝ်ႈဝႃႈ ၼမ်ႉထူမ်ႈၼၼ်ႉၼႃႇၼေႃႈ ၼမ်ႉထူမ်ႈၼမ်ႉၼွင်းသေ ၼမ်ႉလႆဢမ်ႇတၼ်းလႄႈ ႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်း ႁဵတ်းၸိူင်ႉၼႆယဝ်ႉၶႃႈ။ ၼႂ်းဝၼ်းထီႉ 21 လႄႈ 22 ၼၼ်ႉၶႃႈ မၢင်ပိုၼ်ႉတီႈ ၼႂ်းဝဵင်းၸၢၼ်းၼၼ်ႉၶႃႈၼႃႇ ၵေႃႈၼမ်ႉၵေႃႈယင်းတိုၵ်ႉထူမ်ႈယူႇလၢႆတီႈလၢႆတၢင်း ႁဵတ်းၼႆၶႃႈ။ ဢဝ်ဝႆႉလင်သေ ၾူၼ်တူၵ်းယူႇၶိူဝ်းယႂ်းဝႃႈ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၽေးသၽႃႇဝ ၽေးၼမ်ႉထူမ်ႈၼမ်ႉၼွင်း ၸိူင်ႉၼႆၶႃႈၼေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈၼေႃႈ။ တီႈၼႂ်းမိူင်းတႆးႁဝ်းၶႃႈၵေႃႈ ၶႂ်ႈပၼ်ၾၢင်ႉဝႃႈ သတိပႃးလွင်ႈၼမ်ႉထူမ်ႈၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ မိူဝ်ႈလဵဝ် ပေႃးၾူၼ်တူၵ်းဢိတ်းၵူၺ်းၼႆ မၢင်ပွၵ်ႈၼႆႉ ၼမ်ႉၵေႃႈၵိုင်ႉၵၢင်ႉထူမ်ႈဢႃႈ ၸိူင်ႉၼႆၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။